လၵ်ႉၶၼႃႇလုၵ်ႈဢွၼ်ႇလဵၵ်ႉ တေမီးယူႇပႅတ်ႇပိူင်ၼႆၶႃႈ။ ပေႃးဝႃႈၶႂ်ႈႁူႉ လုၵ်ႈဢွၼ်ႇၼၼ်ႉ ၵိူတ်ႇမႃးယဝ်ႉ တေပဵၼ်ၸိူင်ႉႁိုဝ် ယႂ်ႇတူဝ်ၶိုၼ်ႈမႃး တေပဵၼ်ၸိူင်ႉႁိုဝ် ၼႆၼၼ်ႉၶႃႈ။ ၶေႃႈထီႉၼိုင်ႈ လုၵ်ႈဢွၼ်ႇ သင်ၸိူဝ်ႉဝႃႈ ၵိူတ်ႇမႃးလႄႈ ၶူၼ်ႁူဝ်ၼၼ်ႉ ဢူၼ်ႈဝႆႉ ၶူၼ်ႁူဝ်ၼၼ်ႉၵေႃႈ ဝၢင်ႇဝၢင်ႇဢွၼ်ႇသေၼႆ လုၵ်ႈဢွၼ်ႇၼႆႉ ပေႃးဝႃႈ ၶူၼ်ႁူဝ်ပဵၼ်ၸိူင်ႉၼႆ မိူဝ်ႈလဵၵ်ႉပၢႆးယူႇလီ တေယုပ်ႈယွမ်း ယဝ်ႉၵေႃႈ ၸၢင်ႈပဵၼ်ယေႃးၵႃႇတၢင်းပဵၼ်ၼမ်ၼႆၶႃႈ။ တေလဵင်ႉယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈ ၽႂ်တေမီးလုၵ်ႈဢွၼ်ႇ ၶူၼ်ႁူဝ်ဢူၼ်ႈၸိူင်ႉၼႆ ယဝ်ႉၵေႃႈ သင်ၸိူဝ်ႉဝႃႈ ၶူၼ်ႁူဝ်လုၵ်ႈဢွၼ်ႇၼၼ်ႉ ၶႅင်ၵႅမ်ဝႆႉ မိူဝ်ႈလဵၵ်ႉပၢႆးယူႇလီ တေတဵမ်ထူၼ်ႈၼႆၶႃႈ။ ယဝ်ႉၵေႃႈ သၢမ် သင်ဝႃႈ ၵိူတ်ႇမႃးမႂ်ႇမႂ်ႇလႄႈ ၶူၼ်ႁူဝ်လမ်ငဝ်းလီ တႄႇမိူဝ်ႈလဵၵ်ႉ ဢၼ်ၼႆႉ ပေႃးဝႃႈ ယႂ်ႇသုင်ၶိုၼ်ႈမႃး တေသူင်ၸႂ် ၵဵဝ်ႇၵပ်းလူၺ်ႈလွင်ႈပၢႆးမွၼ်းၼႆၶႃႈ။ ယၢမ်းမိူဝ်ႈသင်ႇသွၼ်ၶဝ်ၼၼ်ႉ တေလႆႈဢဝ်တၢင်းဢူၼ်ႈဢွၼ်ႇသေလႄႈ သင်ႇသွၼ်ၵႂႃႇ လုၵ်ႈဢွၼ်ႇၸိူင်ႉၼႆ ယႂ်ႇသုင်ၶိုၼ်ႈမႃး တၵ်းတေလၵ်းလႅမ်တႄႉတႄႉၼႆၶႃႈ။ သီႇ သင်ဝႃႈ လုၵ်ႈဢွၼ်ႇၵိူတ်ႇမႃးလႄႈ ၶူၼ်ႁူဝ်သိုဝ်ႈ ယဝ်ႉၵေႃႈ မိူၼ်ၼင်ႇႁၢင်ႈသမ်ႉၶႂ်ႈယၢဝ်းဝႆႉ ၶဝ်မွၵ်ႇဝႃႈ လုၵ်ႈဢွၼ်ႇၵေႃႉၼႆႉ တေပဵၼ်လုၵ်ႈဢွၼ်ႇၵေႃႉဢၼ်လႄႈ မီးတၢင်းၶတ်းၸႂ် ပဵၼ်ၵူၼ်းၼမ်ႉၸႂ်လီ ယဝ်ႉၵေႃႈ မီးပၢႆးဝူၼ်ႉ သၢၼ်ၶတ်းၽူႈယႂ်ႇၵူၼ်းလူင်ဢိတ်းၼိုင်ႈ တေပဵၼ်လုၵ်ႈဢွၼ်ႇဢၼ်လႄႈ မီးပၢႆးဝူၼ်ႉ ပဵၼ်ၶွင်တူဝ်ၵဝ်ႇ ယႂ်ႇသုင်ၶိုၼ်ႈမႃး တေပဵၼ်လုၵ်ႈဢွၼ်ႇဢၼ်လႄႈ မီးပၢႆးပိင်ႇၺႃႇလႅတ်းၽၢႆ ဢမ်ႇမိူၼ်ၽႂ်ၼႆၶႃႈ။ ႁႃႈ လုၵ်ႈဢွၼ်ႇသင်ၵိူတ်ႇမႃးမႂ်ႇလႄႈ ၶူၼ်ႁူဝ်မိူၼ်ၼင်ႇႁၢင်ႈၶႂ်ႈလႅင်ဝႆႉ ဢၼ်ၼႆႉၶဝ်မွၵ်ႇဝႃႈ ယႂ်ႇသုင်ၶိုၼ်ႈမႃး တေပဵၼ်လုၵ်ႈဢွၼ်ႇဢၼ် ႁၵ်ႉပိူၼ်ႈငၢႆႈ ၸႂ်ငၢႆႈ မိုတ်ႈပိူၼ်ႈငၢႆႈ ၸႂ်ၽႂ်းၽၢႆ ပၢႆးပိင်ႇၺႃႇလီ လႅတ်းသႅဝ်း ႁဵၼ်းႁူႉလိၵ်ႈလၢႆး လႆႈဝႆး ႁဵၼ်းႁူႉပၢႆးပိင်ႇၺႃႇလႆႈလီလိူဝ်သေပိူၼ်ႈၼႆၶႃႈ။ ႁူၵ်း လုၵ်ႈဢွၼ်ႇသင်ဝႃႈ ၵိူတ်ႇမႃးလႄႈ ၶူၼ်ႁူဝ်ၶႂ်ႈငေႃးငွၵ်းဝႆႉၼႆၸိုင် ယႂ်ႇသုင်မႃး တေပဵၼ်လုၵ်ႈဢွၼ်ႇဢၼ်လႄႈ မီးတၢင်းၶတ်းၸႂ် ၵူၺ်းၼႃႇ ၸႂ်တေမေႃလူႉ မေႃတူၵ်းငၢႆႈ ၸႂ်လဵၵ်ႉငၢႆႈ။ လုၵ်ႈဢွၼ်ႇၸိူဝ်းၼႆႉၼႆႉ သင်ဝႃႈသင်ႇသွၼ်ၼႆ တေလႆႈဢဝ်လၢႆးၶျေႃးသေ သင်ႇသွၼ်ၵႂႃႇ ၸင်ႇတေႁၼ်ၽွၼ်းလီ။ ၸဵတ်း သင်ဝႃႈလုၵ်ႈဢွၼ်ႇတီႈၵိူတ်ႇမႃးလႄႈ ၶူၼ်ႁူဝ်မၼ်းပူင်းလီ တေပဵၼ်လုၵ်ႈဢွၼ်ႇၵေႃႉဢၼ်လႄႈ မေႃဢီးလူပိူၼ်ႈ မီးမႅတ်ႉတႃႇတေႃႇပိူၼ်ႈ ယႂ်ႇသုင်ၶိုၼ်ႈမႃး တေပဵၼ်ၵူၼ်းဢၼ်လႄႈ မီးၵတိမၼ်ႈၼိမ် မီးၼမ်ႉၸႂ် သိုဝ်ႈသိုဝ်ႈယူဝ်းယူဝ်းၼႆၶႃႈ။ ပႅတ်ႇ လုၵ်ႈဢွၼ်ႇသင်ဝႃႈၵိူတ်ႇမႃးလႄႈ မီးသီၶူၼ်ႁူဝ် မိူၼ်ၼင်ႇႁၢင်ႈ ၶႂ်ႈလိူင်ၶမ်းဝႆႉ ၸႂ်ဝူၼ်ႉသၢင်ႈတေလီ တၵ်းတေသူင်ၸႂ်ၽၢႆႇပၼ်းသီး ၶိူင်ႈႁၢႆတိုင်ႈ ၽၢႆႇပၢႆးမွၼ်း။ ၵဵဝ်ႇၵပ်းလူၺ်ႈလွင်ႈၼႆႉ ပေႃႈမႄႈၸိူဝ်းဢၼ်လႄႈ လႆႈႁူႉႁၼ် ၶူၼ်ႁူဝ်လုၵ်ႈဢွၼ်ႇ မိူဝ်ႈတႄႇၸႃႉၵိူတ်ႇမႃးၼၼ်ႉ ပဵၼ်ၸိူင်ႉၼင်ႇႁိုဝ် ၸွမ်းၼင်ႇ ၼႂ်းပႅတ်ႇၶေႃႈတီႈလၢတ်ႈၼႄမႃးၼႆႉ ၼင်ႇႁိုဝ်ၸဝ်ႈၵဝ်ႇသမ်ႉပေႃးတေလႆႈသွၼ်ၶဝ် မွၵ်ႇၶဝ် ထုၵ်ႇမႅၼ်ႈၸွမ်း မဵဝ်းဢၼ်လႄႈ ၶဝ်မီးၽွၼ်းသဝၼ် မဵဝ်းဢၼ်လႄႈ ၶဝ်မီးဝႃႇသၼႃႇ ၼႆၼၼ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ မၢင်ပွၵ်ႈမၢင်လႂ် မၢင်ၵေႃႉမၢင်တီႈ လုၵ်ႈဢွၼ်ႇၵျိူၵ်ႈမဵဝ်းၼိုင်ႈ ၵူၼ်းလူင်သမ်ႉ ႁႂ်ႈၶဝ်ႁဵတ်းၼႃႈၵၢၼ်ထႅင်ႈမဵဝ်းၼိုင်ႈၼႆ မၼ်းတေဢမ်ႇသူင်ႇၽွၼ်းယွၼ်ႈ ႁဵတ်းႁႂ်ႈၶဝ်ၵႂႃႇထိုင်လွင်ႈယိူင်းဢၢၼ်း ၸွမ်းၼင်ႇတၢင်းလူဝ်ႇၶဝ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈႁဝ်းလႆႈႁူႉၸွမ်း ဝႃႇသၼႃႇတီႈၶဝ်မီး ႁႂ်ႈၶဝ်လိူၵ်ႈႁဵတ်းလိူၵ်ႈသၢင်ႈၸွမ်းၼင်ႇ တၢင်းၵျိူၵ်ႈတၢင်းလူဝ်ႇၶဝ်ၼၼ်ႉ တေသူင်ႇၽွၼ်းလီၽွၼ်းယွၼ်ႈတေႃႇ ၼႂ်းဝၼ်းတၢင်းၼႃႈၶွင်လုၵ်ႈဢွၼ်ႇ ၸိူဝ်းဢၼ်ၵိူတ်ႇမႃးလႄႈ ယႂ်ႇသုင်ၶိုၼ်ႈမႃး ႁႂ်ႈၵေႃႉဢၼ်လႄႈပဵၼ်ပေႃႈမႄႈလုၵ်ႈဢွၼ်ႇ တေလႆႈသွၼ်ထုၵ်ႇၸွမ်းလွၵ်းလၢႆးမၼ်းၼႆၶႃႈ။